မႂ်ႇသုင်ၶႃႈ။ တေၼိူဝ်လၢႆး ဢဝ်ထိမ်းၶႃႈၼေႃႈ၊ ႁႂ်ႈဢဝ်ၾွၼ်ႉတႆးသႂ်ႇၶဝ်ႈၵႂႃႇၼႂ်းမၼ်းၶႃႈၼေႃႈ။ တွၼ်ႈတႃႇ ႁႃႇဝေႇၶႃႈ။ ဢမ်ႇၼၼ် ႁွင်ႉ ဢၼ်တီႈႁွင်ႉဝႃႈ ႁႃႇဝေႇၼၼ်ႉၶႃႈၼေႃႈ။ ဢၼ်ၼႆႉတေၸႂ်ႉလႆႈၼႂ်း Android 6.0 တေႃႇထိုင် 9.1.0 ဢမ်ႇၼၼ်ၵေႃႈ သုင်လိူဝ်ၼႆႉႁိုဝ်ၵေႃႈ ပႆႇႁူႉၶႃႈၼေႃႈ။ ၵေႃႈဝႃႈ သုင်သုတ်းတီႈယၢမ်ႈၸႂ်ႉၼႆႉ တေပဵၼ် 9.1.0 ၶႃႈၼေႃႈ။ EMUI မၼ်း လႄႈၵေႃႈ Android မၼ်းၼႆႉ သုင်သုတ်း 9.0 ၶႃႈၼေႃႈ။ Android 6.0 တေႃႇထိုင် 9.0 လႄႈ EMUI မၼ်းပဵၼ် 4.0 တေႃႇထိုင် 9.1.0 ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း တဵၵ်းတီႈ ႁဝ်းၵေႃႈလူတ်ႇမႃးတူဝ်ၼႆႉၶႃႈၼေႃႈ။ ထိမ်း ဢေႃႈ တေႃႈလဵဝ်ၼႆႉ ပိၼ်ႇဢၼ်ၼႆႉဝႆႉၶႃႈ။ THEME ထိမ်းဢေႇတီႇတႃႇ ၼႆႉ တူဝ်ၼႆႉၶႃႈၼေႃႈ။ Theme Editor for EMUI ၶႃႈၼေႃႈ။ ၶႃႈ လူတ်ႇတူဝ်ၼႆႉမႃး တေပဵၼ်တူဝ်ၼႆႉၶႃႈၼေႃႈ။ ၶႃႈ တဵၵ်းတူဝ်ၼႆႉ လိူၵ်ႈသီသွမ်ႇၶႃႈၼေႃႈ။ Pick a theme ႁဝ်းတေလိူၵ်ႈဢၼ်လႂ်။ လိူၵ်ႈဢၼ်လႂ် တေႃႈလဵဝ်ၼႆႉ မၼ်းၵေႃႈလႆႈလူတ်ႇမႃးဢၼ်ပဵၼ်လႆႈၵၼ်ၶႃႈၼႃႇ။ My theme တူဝ်ၼႆႉၶႃႈၼႃႇ။ တူဝ်ၼႆႉ တူၺ်းလိၵ်ႈမၼ်းပဵၼ်ဢီႈသင်။ ဢေႃႈ လိၵ်ႈၼႆႉဝႆႉ။ ၸႂ်ႉဢၼ်ၼႆႉဝႆႉၵွၼ်ႇၶႃႈၼေႃႈ။ တူဝ်လဵဝ်ၼႆႉ ပဵၼ်တူဝ်လိၵ်ႈမူၼ်းၶႃႈၼေႃႈ၊ ၾွၼ်ႉတူဝ်မူၼ်း။ ဢဝ်ၶႃႈ တဵၵ်းတူဝ်ၼႆႉ ပိုတ်ႇဢႅပ်ႉမႃးၶႃႈၼေႃႈ။ တဵၵ်းတူဝ်သီသွမ်ႇ Pick a theme ၼႆႉၶႃႈၼေႃႈ။ ႁဝ်းလႆႈလိူၵ်ႈတူဝ်ၼႆႉ တူဝ်ၼႆႉ ႁဝ်းဢဝ်မႃးၵႄႈ ဢဝ်မႃးၵႄႈၼႆႉ ႁဝ်းတေဢဝ်ၾွၼ်ႉတႆးသႂ်ႇၶဝ်ႈၵႂႃႇတႅၼ်းၶႃႈၼေႃႈ။ လႄႈၵေႃႈ တဵၵ်းတူဝ်သီၶွင်ၶႃႈ Start ၼႆႉ ပိၵ်ႉၶႃႈ မၼ်းပဵၼ်ၶူဝ်းသၼႃး။ ဢၼ်ၼၼ်ႉၵေႃႈ ဢၼ်တီႈႁွင်ႉဝႃႈ ၸွင်ႇယႃႇ ဢၼ်ၼၼ်ႉၶႃႈၼႃႇ။ ႁဝ်းၵေႃႈ ၶၢမ်ႈပူၼ်ႉႁႄ ပိၵ်ႉႁႄ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ႁဝ်းၸၢင်ႈၵႄႈလႆႈလၢႆမဵဝ်းၶႃႈၼႃႇ၊ မၼ်းမီးလၢႆမဵဝ်းၶႃႈ ၸိူင်ႉၼႆ ၶႅပ်းႁၢင်ႈၼႆႉ ၼႃႈႁၢင်ႈ ၼႃႈတႃမၼ်း navigation bar lock screen ၼႆႉ notification ၶႃႈၼေႃႈ။ လၢႆလၢႆမဵဝ်းၼႆႉၶႃႈၼေႃႈ။ ထိမ်းၼႆႉၵေႃႈ ပေႃးၽႂ်မီးၶၢဝ်းယၢမ်းၵေႃႈ ၸၢမ်းလဵၼ်ႈလဵၼ်ႈတူၺ်းၶႃႈ။ ၸၢမ်းၵႄႈ ၸၢမ်းလဵၼ်ႈတူၺ်း။ တီႈၼႆႈတႄႉၶႃႈ တီႈၼႆႈလႆႈ ဢဝ်ၾွၼ်ႉသႂ်ႇၶဝ်ႈၵႂႃႇၵူၺ်းၶႃႈၼေႃႈ။ တၢင်းမဵဝ်းတႄႉၵေႃႈ ၸၢမ်းႁင်းၵူၺ်း။ ဢဝ်ၶႃႈ တဵၵ်းတီႈတူဝ်ၾွၼ်ႉၼႆႉၶႃႈၼေႃႈ။ သီလိူင်ၼႆႉၶႃႈၼေႃႈ။ သီလိူင်မၢၵ်ႇၸွၵ်ႇၼႆႉ တူဝ် A ၼႆႉၶႃႈၼေႃႈ။ ႁဝ်းတေလိူၵ်ႈဢဝ်ၾွၼ်ႉတီႈႁဝ်းမီးသေ မႃးသႂ်ႇၶႃႈၼေႃႈ။ တဵၵ်းသီၶွင်ၼႆႉၶႃႈ၊ လိူၵ်ႈတူဝ်ၼႆႉႁႄ တဵၵ်းသီၶွင် ယဝ်ႉၵေႃႈ လိူၵ်ႈတူဝ်တၢင်းတႂ်ႈၶႃႈ။ Choose a custom ၼေႃႈ TTF ၶႃႈ။ တဵၵ်းၵႃႈၼႆႉ ယဝ်ႉၵေႃႈ လိူၵ်ႈႁႃၾွၼ်ႉတီႈႁဝ်းၵဵပ်းဝႆႉၼႃႇ၊ ႁဝ်းၵဵပ်းဝႆႉတီႈလႂ် သင်ဝႃႈ တၢဝ်းလူတ်ႇမႃးၼႆၵေႃႈ တေယူႇၼႂ်းတၢဝ်းလူတ်ႇၼႆႉၼေႃႈ။ ၶႃႈ ဢၼ်ၼႆႉ တေၸၢမ်းႁဵတ်းၼႄ ၾွၼ်ႉတူဝ်ၼႆႉၶႃႈၼႃႇ၊ ၵဵင်းတွင်းၶႃႈၼႃႇ၊ ၵဵင်းတွင်း 03 ၶႃႈ။ လိူၵ်ႈတူဝ်ၼႆႉႁႄ ယဝ်ႉတေ ဢူဝ်ႇၶေႇၶႃႈၼေႃႈ။ ႁဝ်းလႆႈၾွၼ်ႉမႃးယဝ်ႉၵႃႈၼႆႉ တဵၵ်းတၼ်းၶႃႈၼႃႇ သီၶွင်။ ဢေႃႈၶႃႈ ၶိုၼ်းႁူၼ်လင် သီလိူင်မၢၵ်ႇၸွၵ်ႇၶႃႈၼေႃႈ ပႅၵ်ႉ။ ၵမ်းၼႆႉၶိုၼ်း ၼႅၵ်ႉၵႂႃႇထႅင်ႈၶႃႈၼေႃႈ။ NEXT ၼႅၵ်ႉ သီၶွင်ႇၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းတူဝ်ၼႆႉပၼ် တႃႇတေတင်ႈၸိုဝ်ႈမႂ်ႇၶႃႈၼေႃႈ။ ႁဝ်းတင်ႈၸိုဝ်ႈမႂ်ႇ တင်ႈၸိုဝ်ႈမႂ်ႇပၼ် ၵဵင်းတွင်း 3 ၼႆႉၼႃႇ။ ဢူဝ်ႇၶေႇ ဢၼ်ၼႆႉ ၾိၼိတ်ႉ တဵၵ်းၾိၼိတ်ႉၶႃႈ။ ယဝ်ႉတူဝ်ၼႆႉ မၼ်းၵေႃႈတေသၢင်ႈၸိမ်းပၼ်ႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပၼ်လဵၼ်ႈၵႂႃႇ ပိၵ်ႉ ၵေႃႈပၼ်ႁဵတ်းၵႂႃႇၵွၼ်ႇၶႃႈ။ ၼႆႉတႄႉ 10 ပၢႆ ၶၢဝ်းယၢမ်းသၵၼ်ႇ။ ၶႃႈ ပိၵ်ႉ မၼ်းဝႃႈတေပိၼ်ႇထိမ်း လုၵ်ႉတီႈ EMUI 9 ႁႂ်ႈပဵၼ် EMUI 9.1 ၼႆၶႃႈ။ ႁဝ်းၵေႃႈတဵၵ်း ယႅတ်ႉ ပၼ်မၼ်း။ ဢူဝ်ႇၶေႇၶႃႈ။ သင်မၼ်းႁႂ်ႈႁဝ်းၵႂႃႇၸႂ်ႉ လိူၵ်ႈၸႂ်ႉၸိမ်းလီႁဝ်းသၢင်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ဝၢႆးၼၼ်ႉၵေႃႈ ပိၵ်ႉပိုတ်ႇၶိူင်ႈပၼ်ႁႂ်ႈၼိုင်ႈၵမ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ တေႃႈလဵဝ်တႄႉ တဵၵ်းဢူဝ်ႇၶေႇၵွၼ်ႇ။ မႃးတီႈထိမ်းၶႃႈၼေႃႈ။ ထိမ်း မၢႆထိမ်း ၼႆႉၶႃႈ ၵဵင်းတွင်း 3 မႃးယဝ်ႉ။ တေႃႈလဵဝ်ၼႆႉ ႁဝ်းၸႂ်ႉဝႆႉ တူၺ်းၾွၼ်ႉၶႃႈၼေႃႈ။ ၾွၼ်ႉၼႆႉပဵၼ်ၾွၼ်ႉတူဝ်မူၼ်းၶႃႈၼေႃႈ။ ၾွၼ်ႉပၢင်လူင် ပၢင်လူင်ၶႃႈၼေႃႈ။ ႁဝ်းလိူၵ်ႈဝႆႉမိူဝ်ႈၵႆႈၼႃႇ။ ၵမ်းၼႆႉ ႁဝ်းမႃးလိူၵ်ႈၸႂ်ႉၵဵင်းတွင်း 3။ ၼႃႈတႃၵေႃႈပဵၼ်ၼႆၵေႃႈ ၵမ်းမိူဝ်ႈၵႆႈ ႁဝ်းလႆႈပိၼ်ႇဝႆႉ ၼႃႈတႃပဵၼ်ဢၼ်ၼႆႉ ၼႃႈတႃတႄႉ တေမိူၼ်ၵဝ်ႇၶိုၼ်းၵၼ်ၼေႃႈ။ ၵေႃႈ တူဝ်လိၵ်ႈတေပိၼ်ႇလႅၵ်ႈလၢႆႈၵႂႃႇၶႃႈ။ ၼႆႉၶႃႈၼႃႇ လိၵ်ႈဢင်းၵိတ်ႉၼႆႉပိၼ်ႇဢႃႇ တူဝ်လိၵ်ႈတႆးတွင်ႈပိၼ်ႇ ၼႆႉၶႃႈၼေႃႈ။ မၼ်းၼႆႉ မၼ်းၵေႃႈပဵၼ်တူဝ်လိၵ်ႈမူၼ်း ပဵၼ်တူဝ်ၼႆႉၶႃႈ ပဵၼ် ဢူဝ်ႇၶေႇ ဢၼ်ၼႆႉၵေႃႈ သင်ဝႃႈၽႂ်ၶႂ်ႈသၢင်ႈထိမ်းႁၢင်ႈလီႁင်းၵူၺ်း ထိမ်းႁၢင်ႈလီႁင်းၵူၺ်း ၶႂ်ႈလႆႈထိမ်းႁၢင်ႈလီလီၵေႃႈယဝ်ႉၵေႃႈ ၶႂ်ႈလႆႈၾွၼ်ႉႁင်းၵူၺ်း မိူၼ်ၸိူင်ႉႁဝ်းၶႂ်ႈလႆႈထိမ်းသေဢၼ်ၼၼ်ႉ ႁဝ်းၵေႃႈဢဝ်ထိမ်းမႃးႁႂ်ႈႁဝ်းၵဵၵ်ႈဢၼ်ၼႆႉ ႁဝ်းၵေႃႈၾွၼ်ႉတႆးႁဝ်းသႂ်ႇၶဝ်ႈၵႂႃႇ ၼင်ႇႁိုဝ်ပေႃးတေၸႂ်ႉၾွၼ်ႉတႆးႁဝ်းလႆႈၼၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢႆး ဢဝ်ထိမ်းမႃးၵႄႈသေ ဢဝ်ၾွၼ်ႉသႂ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။